တိုဝ်းၶႅပ်းတိၼ်သုင်ၼႆႉ မၢင်ဝၼ်းၵေႃႈ လႆႈထွတ်ႇတိၼ်လၢႆသေၵေႃႈ ယွၼ်ႉတိၼ်ၸဵပ်းၼႃႇလႄႈၼႆ မိူဝ်ႈၼႆႉတႄႉၵေႃႈ တေၶိုၼ်းမႃးတူၺ်းၶႅပ်းတိၼ် ဢၼ်တႅမ်ႇလူသေပိူၼ်ႈတီႈသုတ်း တီႈလၢၼ်ႉၼႆႉၶႃႈ။ တူၺ်းယဝ်ႉ မၼ်းၵေႃႈတႅမ်ႇလီလႄႈၼႆ ဝူၼ်ႉဝႃႈ ဢၢပ်ႈတေသႂ်ႇၶႅမ်ႉယူႇယဝ်ႉၼႆၵေႃႈ မႃးႁႂ်ႈမၼ်းၸပ်းလိၼ်ပႅတ်ႈၶႃႈ မိူဝ်ႈၼႆႉ။ ၶႃႈတေတိုဝ်းၶႅပ်းတိၼ် ဢၼ်ပဵၼ်မွၵ်ႈ 2 ၼိဝ်ႉ သူၼ်ႈမၼ်းသုင် 2 ၼိဝ်ႉၵေႃႈ တိၼ်ၸဵပ်း ပေႃးဝႃႈသူၼ်ႈမၼ်းမီးႁႄ 4 ၼိဝ်ႉၶႃႈၼႆ ၼိုင်ႈၶဵၼ်းတိၼ်ၸဵပ်းၶႃႈ။ မိူဝ်ႈၼႆႉတႄႉၵေႃႈ မႃးလိူၵ်ႈႁႂ်ႈမၼ်းပျႃးၸပ်းလိၼ်ပႅတ်ႈလႄႈၼႆ တၢင်ႇမၼ်းတေလီတိုဝ်းတႄႉၵေႃႈ ဢမ်ႇႁူႉၶႃႈၼႆ။ ၵႃႈၶၼ်မၼ်းတႄႉၵေႃႈ တေပဵၼ် 390 ၼႆၶႃႈ ဝႃႈၼႆ။ တူၺ်းၼိူဝ်ႉမၼ်းတႄႉၵေႃႈ ဢမ်ႇႁၢင်ႈႁၢႆႉၼင်ႇၵၼ် ၵူၺ်းၵႃႈ ဢမ်ႇပႆႇႁူႉဝႃႈ တၢင်ႇမၼ်းတေၶၢမ်ႇယူႇႁႃႉ ဢမ်ႇၶၢမ်ႇ။ ၽိူဝ်ႇမႃးတိုဝ်းတူၺ်းၶႅပ်းတိၼ်တႅမ်ႇယဝ်ႉၼႆၵေႃႈၼႆ ဝူၼ်ႉဝႃႈတူဝ်ၸဝ်ႈၵဝ်ႇၼႆႉ ပွၵ်ႈလူင်းႁႅင်းပေၸႂ်။ မိူဝ်ႈဢွၼ်တၢင်းၼႆႉ ယွၼ်ႉပိူဝ်ႈၶႃႈၵျိူၵ်ႈတိုဝ်းၶႅပ်းတိၼ်သုင်လႄႈ တေတိုဝ်းၶႅပ်းတိၼ်သုင်တႃႇသေႇလႄႈ ဢမ်ႇပေႃးႁူႉဝႃႈတူဝ်ၸဝ်ႈၵဝ်ႇ မၼ်းတူဝ်ဢမ်ႇသုင်။ ၽိူဝ်ႇဝႃႈမႃးတိုဝ်းၶႅပ်းတိၼ် ဢၼ်ၸပ်းပိုၼ်ႉယဝ်ႉၵေႃႈၼႆ ႁူႉဝႃႈ ဢူဝ်ႈ ၸဝ်ႈၵဝ်ႇၼႆႉ ပဵၼ်တူဝ်ဢမ်ႇသုင်လူးၼႄႇ။ မိူဝ်ႈဢွၼ်တၢင်းတႄႉ ၶႅပ်းတိၼ်ၼႆႉ ပေႃးဢမ်ႇပႃးတွၵ်ႇၼႆ ဢမ်ႇၶႂ်ႈလႆႈ ၵူၺ်းၵႃႈ မိူဝ်ႈလဵဝ်သမ်ႉၼႆ ပေႃးဝႃႈၶႅပ်းတိၼ်ပႃးတွၵ်ႇၼႆသမ်ႉ ဢဝ်ၶႂ်ႈၵူဝ်ၵႂႃႇယဝ်ႉၶႃႈ ယွၼ်ႉပိူဝ်ႈတိၼ်ၸဵပ်းၶႃႈၼေႃႈ။ တိုဝ်းၵႂႃႇတင်းဝၼ်းတင်းဝၼ်းၼႆႉ မၼ်းၵေႃႈဢမ်ႇၶၢမ်ႇလႆႈလႄႈၼႆ ၸူးၶိုၼ်းမႃးႁႃၵေႃႈ တေလႆႈယူႇမွၵ်ႈၶႃႈၼႆႉၶႃႈ။ တေမီးယူႇသွင်ၵူႈ တီႈဢၼ်ၶႃႈလႆႈၸႂ်။ မီးတႄႉၵေႃႈ ၵေႃႉလႂ်ၵျိူၵ်ႈတိုဝ်းၶႅပ်းတိၼ်သုင်ယဝ်ႉႁႄၵေႃႈ ဢမ်ႇတိုဝ်းၶၢမ်ႇလႆႈတင်းဝၼ်းၽွင်ႈၶႃႈ။ ၶႅပ်းသူၼ်ႈသုင်ၼႆႉ ပေႃးဝႃႈတူၺ်းပိူၼ်ႈတိုဝ်းတႄႉၵေႃႈ မၼ်းၵေႃႈတေလႆႈဝႃႈ ႁၢင်ႈလီၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းတိုဝ်းတင်းဝၼ်းၼႆ မၼ်းၵေႃႈတိၼ်ၸဵပ်းလႄႈၼႆ မိူဝ်ႈၼႆႉတႄႉၵေႃႈ မႃးလၵ်ႉပဵၼ်ၶႅပ်းတိၼ်ဢၼ်သူၼ်ႈတႅမ်ႇမႃးၵေႃႈ သွင်ၵူႈၶႃႈ။ တေပဵၼ်တီႈသႅၼ်ႇထရၼ်ႇ ၽရၢမ်း 2 ထပ်ႈတႂ်ႈၶႃႈၼႃႇ။ ၸိူဝ်းတီႈဢၼ်ၶႂ်ႈတိုဝ်းၵေႃႈ တေလႆႈမွၵ်ႈၶႃႈၼႆႉၵေႃႈ တိုဝ်းၵႂႃႇၵမ်းသိုဝ်ႈ။